ဢၼ်ၼႆႉၵေႃႈ လၢႆးႁဵတ်းၽၵ်း မိူင်းလႂ်တေဢမ်ႇႁူႉၶႃႈၼႃႇ။ မိူၼ်ၼင်ႇတီႈႁၼ်ၶႃႈ ဢႅပ်ႉတီႈပဵၼ်တႄႉၶႃႈၼၼ်ႉၼႃႇ တူၺ်းလူး တူဝ်ပေႃးပွင်ပီႈမႅၼ်ႈၼေႃႈ လူပ်ႉလူမ်းဢွၵ်ႇၶူႈၼႆၶႃႈၼႃႇ တူၺ်းလူး မၼ်းဢဝ်ၶိူင်ႈၼႂ်း ဢဝ်ၵိရိယႃႇ ဢဝ်ၼိူဝ်ႉ ဢဝ်လုပ်ႇ ဢဝ်ၼင် ၸိူဝ်းၼၼ်ႉၶႃႈၼႃႇ ႁဵတ်းၽၵ်းၼႂ်းတူဝ်သတ်းၶႃႈၼႃႇ တူၺ်းလူး ၼၼ်ႉၼႆႉ ဢီႈသင်ၵေႃႈဢမ်ႇႁူႉၶႃႈၼၼ်ႉ လမ်လမ်ၼၼ်ႉၼႃႇ ၼႃႇတေပဵၼ်မၢၵ်ႇႁိၼ်ၶႃႈယဝ်ႉၼႃႇ။ ယုမ်ႇယမ်ဝႃႈ ပိူဝ်ႈသႂ်ႇပလွမ်ႉမၢၵ်ႇႁိၼ်ၼႆၶႃႈၼႃႇ မၼ်းတေၵဵပ်းတၢင်းမႆႈဝႆႉလႆႈႁိုင်ၼႆၶႃႈၼႃႇၼေႃႈ။ မၼ်းတေၸွႆႈႁဵတ်းႁႂ်ႈမၼ်းမႆႈယၢဝ်းၼႆၶႃႈၼႃႇ။ ၵေႃႈၼႆၶႃႈ တေပဵၼ်ၼိူဝ်ႉ ပဵၼ်ၵိရိယႃႇ ပဵၼ်ၶိူင်ႈၼႂ်းၸိူဝ်းၼႆႉၶႃႈၼႃႇ။ တေသႂ်ႇၶဝ်ႈၼႂ်းတူဝ်ၼႂ်းၼၼ်ႉၶႃႈၼႃႇ။ ဢၼ်ၼႆႉ တီႈဢႅပ်ႇတီႈယူႇၶႃႈၼႃႇ လူပ်ႉၵိၼ်လိပ်းလိပ်း ဢၼ်ၼၼ်ႉၵေႃႈ ပဵၼ်ဢီႈသင်ၵေႃႈဢမ်ႇႁူႉၶႃႈၼႃႇ။ လူပ်ႉၵိၼ်ၵပ်းလဝ်ႈလႆႈမႅၼ်ႈၼႃႇ ၽူႈၵူၼ်းမၵ်ႉလဝ်ႈလႆႈၶႃႈၼႃႇ။ တူၺ်းလူး လူပ်ႉၶိင်းတီႈတၢပ်ႇၵမ်ယႂ်ႇထူၼ်ႈ ၼၼ်ႉၶႃႈၼႃႇ။ တူၺ်းမၢၵ်ႇႁူဝ်ၶိင်းၼၼ်ႉၵေႃႈ လူပ်ႉထူၼ်ႈ ၵူၼ်းတၢင်းမိူင်းလႂ်လႄႈၶႃႈၼႃႇ ဢႅပ်ႉပဵၼ်တၢင်းဝႅတ်ႉၼၢမ်းႁႃႉ မၼ်းၵေႃႈတၢင်းမွင်ႇၵူဝ်ႇႁႃႉ ၵေႃႈဢမ်ႇႁူႉၶႃႈၼႃႇ။ တူၺ်းလူး လူပ်ႉ ၼၼ်ႉဢီႈသင်ၶႃႈၼၼ်ႉ ၶဝ်ႈလၢမ်းဢႃႇ လူပ်ႉပဵၼ်သႆႈၼႂ်းပဵၼ်သင် မၼ်း ၶူၼ်ၵေႃႈ ၶဝ်ၽဝ်တင်းၶူၼ်ၼႆႉၼႃႇ မႃးၶုတ်းၵမ်းလိုၼ်းၼႆႉၼႃႇၼေႃႈ တူၺ်းလူး ပူၵ်းပီႈဝႆႉၼေႃႈ ၶဝ် ပူၵ်းပူၵ်း မႃးပူၵ်းပူၵ်းၼႃႇ လူပ်ႉ ၶဝ်ပိၵ်ႉငီႈလီၼႃႇၶႃႈၼႃႇ တူၺ်းလူး တွင်းမိတ်ႈတႅင်းလူးၵႂႃႇၼႆႉၵေႃႈ လူမ်းၽူႈၵမ်းလဵဝ်ၼေႃႈ။ တူၺ်းလူးၶႃႈလူး ၼႂ်းတူဝ်ၵေႃႈ တေသႂ်ႇၽၵ်းမီႇ မၢၵ်ႇၶိူဝ်သူမ်ႈ ၵိရိယႃႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ တေသႂ်ႇလူင်းၼႂ်းတူဝ်ၼႆႉၶႃႈၼႃႇ။ လူး ဢဝ်ၽႅၼ်ႇလႅင်မတ်ႉၶေႃးဝႆႉ ၸိုဝ်ႈၸႂ်ႈ တူၺ်းၶႃႈလူး ယဝ်ႉၵေႃႈ ဢဝ်တူဝ်မၼ်းၵႂႃႇယၢင်ႈၾႆးၸိူင်ႉၼၼ်ၶႃႈၼႃႇ။ ဢၼ်ၼၼ်ႉၵေႃႈ သုၵ်ႉဝႆႉၸိူင်ႉၼၼ်ၶႃႈၼေႃႈ။